ဝၼ်းမိူဝ်ႈၼႆႉ ၶႃႈႁဝ်းၼႆႉၵေႃႈ လႆႈမႃးတီႈၼႂ်းထၢင်ပၢင်ပွႆး ပွႆးၵွင်ပွႆးမွင်း ပွႆးသၢင်ႇပွႆးလွင်း တီႈဝဵင်းၶမ်းၸဝ်ႈ ဝၢၼ်ႈၼွင်ၶၢႆး ၶဝ်ႈမႃးလႆႈၶိုၼ်းၼႆႉၼႆၵေႃႈ မိူဝ်ႈမႃးၼႆႉၵေႃႈ လႆႈမႃးၵၼ်ၵေႃႉတီႈၵေႃႉတၢင်းၼႆၶႃႈၼေႃႈ။ ပေႃးဝႃႈမိူဝ်းၼႆႉၵေႃႈ ၼင်ႇႁိုဝ်သမ်ႉ ပေႃးတေလႆႈမီးၵေႃႉႁၵ်ႉၵေႃႉပႅင်း ၵေႃႉတွႆႇမိူၼ်ၸိူင်ႉပိူၼ်ႈၼႆၵေႃႈ ၵေႃႉဢၼ်ပဵၼ်ပီႈၸၢႆးမိူင်းၸိုဝ်ႈတႄႉ ယူႇၼႂ်း တီႈတၢင်းဝဵင်းႁႅင်သေၼႆႉၵေႃႈ တေလႆႈမႃးသွၵ်ႈႁႃ ၵေႃႉဢၼ်ပဵၼ်ၵေႃႉႁၵ်ႉၵေႃႉပႅင်း ဢၼ်ယူႇၼႂ်းထၢင်ပၢင်ပွႆး မိူၼ်ၸိူင်ႉမိူဝ်ႈၼႆႉၼႆႉ ၼင်ႇႁိုဝ်သမ်ႉ ပေႃးတေလႆႈမီးၵေႃႉႁၵ်ႉၵေႃႉပႅင်း မိူၼ်ၸိူင်ႉပိူၼ်ႈၼႆႉ ၵေႃႉဢၼ်ပဵၼ်ပီႈၸၢႆးမိူင်းၸိုဝ်ႈတႄႉ တေၶတ်းၸႂ်သႂ်ႇၶေႃးသေၵေႃႈ တေလမ်းၵဝ်းတူၺ်း ၸိူဝ်းဢၼ်ပဵၼ်ၼွင်ႉယိင်းသၢဝ်ၶဝ် တၢင်းမိူင်းၼႆႉၼႆႉ မိူၼ်ၸိူင်ႉၼင်ႇ ၼွင်ႉယိင်းမူၺ်ၽွင်ၶဝ် သမ်ႉမႃးတီႈၼႂ်းပၢင်ပွႆးၸိူင်ႉၼႆၼႆႉ ၸွင်ႇၼွင်ႉယိင်းမူၺ်ၽွင်ၶဝ် သမ်ႉမီးၵေႃႉႁၵ်ႉၵေႃႉပႅင်းၶႃႈ ၼွင်ႉယိင်းဢိူၺ်း။ ဢေႃႈၶႃႈ ပီႈၸၢႆးမိူင်းၸိုၼ်ႈၼႆႉ ၶိုၼ်းဝႃႈ ၼွင်ႉယိင်းမူၺ်ၽွင် မီးၵေႃႉႁၵ်ႉၵေႃႉပႅင်းၼႆ ၼွင်ႉၼႆႉ ဢမ်ႇလႆႈမႃးလႄႇပွႆးၶႃႈ။ ပေႃးဝႃႈ ၼွင်ႉဢမ်ႇလႆႈမီးၵေႃႉႁၵ်ႉၼႆလႄႈ ၵေႃႈမွင်းပီႈၸၢႆးမိူင်းၸိုၼ်ႈ ယူႇဝဵင်းႁႅင်ၶဝ် ဢမ်ႇလႆႈၶႃႈယဝ်ႉ ပီႈဢိူၺ်း ၶႃႈမၼ်းလႆႈၶိုၼ်းၼႆႉ မၼ်းထိုင်ႁဝ်းသွင်ၵေႃႉပီႈၼွင်ႉ လႆႈမႃးႁူပ်ႉမႃးၺႃးၵၼ်ၶႃႈၼေႃႈ ပီႈဢိူၺ်း။ ပေႃးၸိူင်ႉၼၼ်ၼႆၵေႃႈ ၼွင်ႉယိင်းၵၼ်ၼႆၵေႃႈ ၶႂ်ႈတွင်းထွမ်ႇဢဝ်ၶေႃႈၵႂၢမ်း ဢၼ်တီႈၼႂ်းဢူၵ်းၼႂ်းၸႂ် မိူၼ်တီႈႁဝ်းတေလႆႈၽၢၵ်ႇတွၼ်ႈၵၼ်ၼႆႉ သင်ၸိူဝ်ႉဝႃႈ မူၼ်ႈၵႂႃႇ ယဝ်ႉၵႂႃႇ ဢမ်ႇထုၵ်ႇႁူမႅၼ်ႈၸႂ် ပေႃႈမႄႈပီႈၼွင်ႉႁဝ်းၶဝ်ၼႆၵေႃႈ ၶႂ်ႈထွမ်ႇပွႆႇဝၢင်းၶွင်ႈပွႆႇ ပွႆႇဝၢင်းၶွင်ႈပွႆႇ ပွႆႇဝၢင်းၶွင်ႈၽႃႇၵၼ်ၶႃႈ ၼႆၼၼ်ႉၼၼ်ႉသေၵမ်း ၼႆၼေႃႈ ယွၼ်းၼွမ်း ၼႆၼၼ်ႉၼၼ်ႉၶႃႈ။ သင်ဝႃႈ ၼွင်ႉဢိူၺ်း ယၢၼ်ၸႂ်သၢႆသႅင် ယိၼ်းလီၵႂၢမ်းႁဝ်းၼႃႈ သၢဝ်လဝ်ႈႁၢင်ႈတိူင်း မႄႈႁိူၼ်း ငၢၼ်းၼွႆႉၼေႃႈ။ မိူဝ်ႈၼႆႉ ၵႃႇမသုၼမုၼတေႃႇ ထုၵ်ႇယွင်ႈ ႁူၵ်းယုင်ႈ ထုၵ်ႇယႃႈသူ တီႈသဝၼ်သမိူင်း ဢိူင်ႇၼူၼ်းၼဝ်ႈ ၸူဝ်ႈသဵင်ႈၸႂ် ပီႈလွၼ်ႉၼွင်ႉ သွင်ပၺ်ႇၺႃႇ တေႃႇၵႃႈဝၢင်းၼႂ်းပွႆး။ ဢမႃႇၼႃႇၼႃႇ ပဵၼ်လူၺ်ႈဢႃႇၵႃႇ တေႇဝၼၵ်ႉၵႃႇ မူႇတီႈ ယူႇတီႈၸၼ်ႉၶွပ်ႇႁွင်ႈ ၶွပ်ႇမႃးယွင်ႈ ၸူးသဵၼ်ႈၸႂ် ပီႈၼွင်ႉၼွင်ႉ တဝ်ႈလၵ်း သူတ်ႇၸွင်ႇသွႆး။ ပွႆးၸဝ်ႈလွင်ႈ ဝတ်ႉမႃးဝႃႈငိၼ်း မူၼ်ႈလူၼ်ႉၼႃႇသွင်ၼႃႇ၊ ပွႆးၸဝ်ႈလွင်ႈ ဝတ်ႉမႃးဝႃႈငိၼ်း မူၼ်ႈလူၼ်ႉၼႃႇသွင်ၼႃႇ ၼႂ်းၶႂၢင်ၶၢင်ႈဝၢင်းၶေး ၵဵင်းဢူၵ်း ၼႃႇ ပီႈၼႆႉ ပီႈၼႆႉၼေႃႈ။ တူၺ်းလူၼွင်ႉဢိူၺ်း မိူဝ်ႈၼႆႉ ပီႈၸဝ်ႈလႆႈမႃးႁႃၼႃႈသူ ၸၢမ်ၸႃႇၼႃႇမူႇလႄႈ သေၵႂႃႇမႃးဝၼ်းတႃႇ ဝႃႈၵႃႈႁိုဝ်လႃႇ မႃးမူၺ်ၽွင်ဢၼ်ပီႈဢိူၺ်းၼေႃႈ။ မိူဝ်ႈဢၼ်ပူၼ်ႉမႃးၼႆႉ ၸၢႆးပီႈသမ်ႉမႃးမူၼ်ႉၶွပ်ႇမႃးၵိၼ်တေႃႇ မိူဝ်ႈၼႆႉ ပီႈၸဝ်ႈတေလႆႈယွၼ်းၼႃႈပျေႃႇ လူင်းမူၼ်ႈၸွမ်းမႃးသူႇ ဢုပႃႇထႃႇၼႃႇ ၶေႃႈၵႂၢမ်းမႃး လွင်ႈႁၵ်ႉၼႆႉ ၸၢႆးပီႈသမ်ႉတေၸွင်ႇပေ ၽိတ်းၸုတ်ႉတူဝ် သူႁႂ်ႈသူၼွၼ်း။ ဢူၺ်း လူဝ်ႇယိင်းၼွင်ႉဢိူၺ်း ပီႈၸၢႆးပီႈယွၼ်းၼႃႈ လၵ်းထၢၼ်ၶေႃႈၵႂၢမ်း လွင်ႈတၢင်းႁၵ်ႉပႅင်း သူလႄႈႁဝ်းၼႆႉ ၸိုင်ႁိုဝ်မၼ်းၵိုမ်းမႃး ၶေႃႈတႃႇထိုင် တွၼ်ႈလိူၼ်ၼႃႈသုတ်းၼႃႈ။ ၼွင်ႉဢိူၺ်းၼေႃႈ ၼႂ်းသဵၼ်ႈၸႂ်သဵၼ်ႈၶေႃး သၽေႃးၼွင်ႉမီးၸိူင်ႉႁိုဝ်ၵေႃႈ ၸႂ်ပီႈၸိုင်ၶႂ်ႈၸႃမႃးႁူႉ ၸႂ်ပီႈၸိုင်ၶႂ်ႈၸွမ်းမႃးထွမ်ႇ မွင်မွင် ၸႂ်ပီႈၸိုင်လႆႈပေႃးလႆႈတွင်းမႃးထွမ်ႇ သၢဝ်ၼွင်ႉယိင်း ဢွၵ်ႇမႃးပၼ်ပီႈမိူင်း ဢဝ်ပီႈ ပီႈၼေႃႈ။ ၼႂ်းသဵၼ်ႈၸႂ်သဵၼ်ႈၶေႃး ၸိုင်ပီႈႁဝ်းတေၶႂ်ႈလၢတ်ႈထၢမ်တွၼ်ႈသူ ဢၼ်တၢင်းလၢတ်ႈတႄႉၵေႃႈ မီးထႅင်ႈတင်းၼမ်။ ၵူၺ်းၵႃႈ ပေႃးတေလၢတ်ႈၼမ်ၵေႃႈ သမ်ႉဢမ်ႇဢေႇ၊ ပေႃးတေလၢတ်ႈဢေႇၵေႃႈ သမ်ႉဢမ်ႇပဵၼ်ၸႂ်ၼႆ။ မိူၼ်ၸိူင်ႉၼွင်ႉယိင်းၵေႃႈမီး ၵေႃႈ သူပ်းသၢႆၵေႃႈ မၼ်းၸိူင်ႉႁိုဝ်ၼႆၵေႃႈ မီးလွင်ႈႁၵ်ႉလွင်ႈပႅင်း ဢွၼ်တေႃႇပီႈႁဝ်းၸိူင်ႉႁိုဝ်ၼႆၵေႃႈ ၼွင်ႉယိင်းမူၺ်ၽွင်ၵဝ် ၶူတ်ႉတွပ်ႇၶဝ်ပီႈႁဝ်းၶႃႈၼႆႉ။ ၶႃႈ ၵေႃႈထၢမ်ၵေႃႈ ၸၢႆးမိူၼ်ၾႆးၵျူဝ်း ယိင်းမဵဝ်းသမ်ႉမိူၼ်ယိူင်ႈမၼ်းၶႄႇ။ ယိင်းမိူၼ်မႆႉၵျူဝ်း ၸၢႆးမဵဝ်းသမ်ႉမိူၼ်ယိူင်ႈမၼ်းၶႄႇ။ သင်ႇသႂ်ႇၸႂ်ၸွမ်းႁူမ်ႈႁွမ်ဢမ်ႇယၢင်ႇၵႃႈ။ သင်ႇသႂ်ႇၸႂ်ၸွမ်းႁူမ်ႈႁွမ်ဢမ်ႇယၢင်ႇလႆႈလႃႈၼႃႈ။ ပီႈလႄႈၼွင်ႉ ၼွင်ႉလႄႈပီႈ ဢမ်ႇပီႈၼၼ်ႉ ၵႃႈၽႂ် ၵႃႈဢွၼ်ႁဵင်ႁႃႈပဵၼ်ပႃး။ ၶႃႈ။